မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၸွမ်းသဵၼ်ႈတၢင်းသၢႆတၢင်းၼႂ်းမိူင်းတႆးၼႆႉ သိုၵ်းမၢၼ်ႈၵူတ်ႇထတ်းယွၼ်းငိုၼ်းၼမ်ႁႅင်း။ မိူၼ်ၼင်ႇၶူဝ်းၵုၼ်ႇဢၼ်လုၵ်ႉမႃးၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ယိင်ႈၶႅၼ်းၵူတ်ႇထတ်းႁႄႉႁၢမ်ႈထႅင်ႈလႄႈ ႁဵတ်းႁႂ်ႈၵူၼ်းႁေႃႈလူတ်ႉၵႃးၶဝ်ထူပ်းလွင်ႈယၢပ်ႇ၊ မၢင်ၸိူဝ်းလႆႈၵိုတ်းယင်ႉၵၢၼ်ႁေႃႈလူတ်ႉၵႃးၵေႃႈမီးၼႆၶႃႈ။ မိူဝ်ႈလဵဝ်တႄႉ တေႃႉတႄႉတေႃႉယၢပ်ႇ ၵိၼ်ဝႆႉဢွၵ်ႇ ၵႃႈၶီႈၵေႃႈသဵင်ႈၼမ်ၼႃႇၶႃႈ။ ဢူဝ်ႈ မိူၼ်မိူဝ်ႈလဵဝ်ၼႆႉ တၢင်ႇပုၼ်ႇဢိူဝ်ႈၼႆႉ ၵႃႈၼိုင်ႈလမ်းၼႆႉ တေလႆႈသူင်ႇမႃး 15 သႅၼ်ၼႆႉဢေႃႈ။ ၵႃႈၶီႈလဵၵ်းတၢင်း ၵႃႈၶီႈလဵၵ်းၼႆႉၵေႃႈ တေဢဝ်ၵႄႈ ၵူၼ်းၼႂ်းၼႃႈမိူင်းသူႇဝႃႈ တီႈၼႆႈ မိူၼ်တၢင်းၼႆႉ တေသဵင်ႈယူႇမွၵ်ႈ 7-8 သႅၼ် ၸိူင်ႉၼႆၵူၺ်းဢေႃႈ။ ႁဝ်းၵေႃႈ တၢင်ႇပုၼ်ႇၵေႃႈ လႆႈၼမ်ၼမ်ၼၼ်ႉၶႃႈၼႃႇ။ ၵႃႈပီႈၶဝ် မိူဝ်ႈလဵဝ်ၼႆႉ ပေႃးၵိုတ်းပႅတ်ႈယဝ်ႉ တၢင်ႇပုၼ်ႇၼႆႉ မၼ်းသူႇတၢင်ႇၼေႃႈ တၢင်ႇၸိူင်ႉႁိုဝ် မၼ်းၶူပ်းၼႆႉ ယဝ်ႉၵေႃႈ လႆႈၵူဝ်ဝႆႉပႃးဢိတ်း ၵူဝ်ဝႃႈပိူၼ်ႈဢွၵ်ႇၺွပ်းဢႃႈၼႆ ဢမ်ႇႁူႉမိူဝ်ႈပိူၼ်ႈတေၺွပ်းၶႃႈလႄႈၼေႃႈ။ မၼ်းပဵၼ်တီႈမၢင်ၵဵင်းၶႃႈၼၼ်ႉႁေ။ ယၢမ်းလဵဝ် ယွၼ်ႉသိုၵ်းမၢၼ်ႈၵူတ်ႇထတ်းၸွမ်းၵဵတ်ႉလၢၼ်ႇႁၢဝ်ႈႁႅင်းလႄႈ ၵူၼ်းႁေႃႈလူတ်ႉၵႃးၶဝ် ဢမ်ႇႁတ်းတၢင်ႇပုၼ်ႇသေ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈ။ ဢၼ်ၶဝ်ထတ်းႁႅင်းႁႅင်းၼႆႉ တေမီးၵဵင်းတုင်ႁေ တႃႈၵေႃႈဝႆႉၶႃႈ။ ထတ်းမူတ်းဢႃႈ ၵူၼ်းၵေႃႈထတ်း ၶူဝ်းၵုၼ်ႇၸိူဝ်းၼႆႉၵေႃႈ ထတ်းမူတ်းဢႃႈ။ ၵၢၼ်တၢင်ႇမဵဝ်းတႄႉၵေႃႈ ႁဝ်းၵေႃႈဢမ်ႇႁဵတ်းတူၺ်းလႄႈၼေႃႈ။ လိူဝ်သေဝႃႈ လႅၼ်ႈၵႃးၼႆႉ မၼ်းၵႃႈၵၼ်ႁႅင်းၼႃႇၶႃႈ။ မိူၼ်တင်းၼႂ်းသၢမ်ပုၼ်ႈၼႆႉၵေႃႈ တေလႆႈယူႇပွၵ်ႈသွင်ပုၼ်ႈ၊ မိူဝ်ႈလဵဝ်ၼႆႉ လႆႈပွၵ်ႈသၢမ်ပုၼ်ႈၵေႃႈ တေလႆႈၼိုင်ႈပုၼ်ႈ ၼႆၼႆၵေႃႈဝႃႈ။ ယဝ်ႉၵေႃႈ သဵင်ႈမဵဝ်းဝႃႈ သဵၼ်ႈတၢင်းၵေႃႈ ယၢပ်ႇၼႃႇ ပေႃးတၢင်းယၢပ်ႇမႃး ဢူဝ်ႈ ၵႃးၵေႃႈ ၵွႆ ပေႃးၵွႆမႃး မီးၵႃးၼိုင်ႈၵမ်းၵေႃႈ ဢမ်ႇငၢႆႈၶႃႈၼႃႇ။ မၼ်းလႆႈလႅၼ်ႈမိူၼ်တၢင်း မိူဝ်ႈလဵဝ်ၼႆႉ ၼိုင်ႈလိူၼ်ၼႆႉ သွင်ၶွၵ်ႈ ၸိူင်ႉၼႆဢႃႈ။ ဢဝ်ဝႃႈ ငဝ်းလၢႆး ပိူၼ်ႈပၼ်မႃး ဢေႈၶႃႈၼႆႉ တႃႇတေမိူၼ်ၵဝ်ႇၼႆႉ မိူဝ်ႈလဵဝ်ၼႆႉ လႅၼ်ႈၵႃးၵေႃႈ ၵႅၼ်ႇသဵင်ၵႂႃႇ ႁဵတ်းလုၵ်ႈလဵင်ႉဝႆႉ ၸိူင်ႉၼၼ်ၼႃႇ တေႃႇတေပေႃးယူႇပေႃးၵိၼ်လႆႈ ၸိူင်ႉၼၼ်ၵူၺ်း။ ၵူၼ်းၼႂ်းမိူင်းတႆး လၢႆတီႈလၢႆဝဵင်း လႆႈပိုင်ႈဢိင်ၸႂ်ႉတိုဝ်း ၶူဝ်းၵုၼ်ႇဢၼ်ၶဝ်ႈမႃးၸွမ်းလႅၼ်လိၼ် ပဵၼ်ပိူင်လူင်။ ယွၼ်ႉၼၼ် ယၢမ်းလဵဝ် ၵႃႈၸႂ်ႉၸၢႆႇၸွမ်းသဵၼ်ႈတၢင်းၶိုၼ်ႈသုင်လႄႈ ႁဵတ်းႁႂ်ႈၶၼ်ၵုၼ်ႇၸိူဝ်းၼႆႉၵေႃႈ ၵႃႈၶိုၼ်ႈၸွမ်းၼႆၶႃႈ။ ၵႃႈၵႃးမၼ်းတေၶိုၼ်ႈဢေႃႈ၊ ၵႃႈၵႃးမၼ်းၶိုၼ်ႈဢေႃႈ၊ ၶၼ်ၵုၼ်ႇၵေႃႈၶိုၼ်ႈၵူႈမဵဝ်းၶႃႈ။ မၼ်းၸိူင်ႉၶဝ်ႈသွႆးၼႆႉၵေႃႈ ပုင်ႇမၢၼ်ႇမၼ်းၼႆႉ ၵႃႈတၢင်ႇမၼ်းၼႆႉ ႁဝ်းတေသဵင်ႈယူႇ 15,000၊ မိူဝ်ႈယႅပ်ႉယႃႈသီႇမၼ်းၵဵင်းၼႆႉတႄႉၵေႃႈ ၶဝ်တေမႃးဢဝ်ႁဝ်း 25,000 ထိုင် 30,000 ၸိူဝ်းၼႆႉ။ ၵေႃႈမႃးလႆႈမိူၼ်ၸႂ်ၶႃႈ၊ ပေႃးဝႃႈၶဝ်ႁပ်ႉတၢင်ႇမႃးၵေႃႈလႆႈႁေ မၢင်ပွၵ်ႈၵေႃႈဢမ်ႇလႆႈႁေ ၼၼ်ၼႆႉ။ ၸဝ်ႈၵၢၼ်ႁူႉၸၵ်းၵေႃႈ ၶဝ်တေတၢင်ႇမႃးပၼ်ဢိတ်းဢိတ်း ပေႃးဝႃႈၼွင်ႉယႂ်ႇႁေ ၼၼ်ၵူၺ်းၶႃႈ။ ၶဝ်ၵေႃႈတေသုၼ်ႇလႆႈဢဝ်မႃးၼၼ်ႉၶႃႈၼႃႇၼေႃႈ။ ပေႃးဝႃႈၼႆႉ မိူၼ်ၸိူင်ႉပိူၼ်ႈၸႅတ်ႈလႃႈၼႆၵေႃႈ ၶဝ်တေလႆႈဝႃႈႁေ ဢိတ်းႁေ ဢမ်ႇလႆႈပၼ်ငိုၼ်းၸၢႆႇၶဝ်ဢိတ်းဢွတ်းႁေ ၼၼ်ႉၼႃႇ ၸွမ်းၵဵတ်ႉၸွမ်းၼၼ်ႉၵေႃႈ။ ၸုမ်းသိုၵ်းမၢၼ်ႈၼႆႉ တႃႇႁႄႉႁၢမ်ႈၶူဝ်းၵုၼ်ႇ ဢမ်ႇၶဝ်ႈပၵ်းပိူင် 35 မဵဝ်းၼႆသေ မိူဝ်ႈပီ 2025 ၼၼ်ႉ ယၢမ်ႈပိုၼ်ၽၢဝ်ႇႁၢမ်ႈတေႃႉၶူဝ်းၵုၼ်ႇ ဢၼ်ၶဝ်ႈမႃးၸွမ်းလႅၼ်လိၼ်မိူၼ်ၵၼ်။ ယၢမ်းလဵဝ် ၸုမ်းသိုၵ်းမၢၼ်ႈ ၶိုၼ်းပိုၼ်ၽၢဝ်ႇ ၶူင်းၵၢၼ် 100 ဝၼ်းၼႆသေ တင်ႈတႄႇလိူၼ်ဢေႇပရႄႇ ဝၼ်းထီႉ 20 တေႃႇထိုင် ႁၢင်လိူၼ်ၵျူႇလၢႆႇ ပီ 2026 ၼႆႉ တေမႄးၵုမ်းၵၢၼ်ငၢၼ်းလၢႆလၢႆတွၼ်ႈ ၼင်ႇၵၢၼ်ၵုမ်းထိင်းၵႄႈၶႆၶၼ်ၵုၼ်ႇသုင်ၸိူဝ်းၼႆႉ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉ ႁၼ်ထိုင်ဝႃႈ ၵၢၼ်ၵုမ်းထိင်းတေႃႉၶူဝ်းၵုၼ်ႇၼႆႉ ယိင်ႈၶႅၼ်းႁဵတ်းႁႂ်ႈၶၼ်ၵုၼ်ႇသုင်ၶိုၼ်ႈၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။